ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 12 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ၶႃႈႁဝ်းမႃးတူၺ်း ဝၢႆးသေ ဝၼ်းပွႆးၸိူဝ်ႉၸၢတ်ႈ ၸိုင်ႈတႆး ၶွပ်ႈၶူပ်ႇ 79 ပီတဵမ် တီႈလွႆတႆးလႅင်းယဝ်ႉ ၼႆႉၶႃႈၼေႃႈ။ ၸုမ်းသိုၵ်းၸၢဝ်းၶိူဝ်း ႁိုဝ် ၸုမ်းသိုၵ်းလူင်ပွင်ၸိုင်ႈမၢၼ်ႈ တိုၼ်ႇသၢၼ်ႇၵူဝ်ႁေ ႁိုဝ် ဢမ်ႇၼၼ် တိုၼ်ႇသၢၼ်ႇဢမ်ႇႁတ်း တႃႇတေၶဵင်ႇတႃႉ RCSS ႁိုဝ် ၼႆၼၼ်ႉ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ် ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇမၢၼ်ႈၶဝ်လႆႈဢွၵ်ႇၶၢဝ်ႇဝႆႉဝႃႈ သိုၵ်း RCSS မီးၽႅၼ်ၵၢၼ်ဢၼ်ယႂ်ႇလူင် ႁိုဝ် ဢမ်ႇၼၼ် မီးၽႅၼ်ၵၢၼ်ၵၼ် တႃႇတေႁူမ်ႈမိုဝ်းၵၼ်တင်းယၢင်းသေ တေမီးၽႅၼ်ၵၢၼ်ယႂ်ႇ ၼႂ်းမိူင်းတႆး ႁိုဝ် ၼႂ်းမိူင်းယၢင်း။ ဢၼ်ၼႆႉ ၽၢႆႇၶၢဝ်ႇမၢၼ်ႈၶဝ် တူၵ်းၸႂ်ၵူဝ်ႁေ ဢၼ်တီႈ ၵမ်ႈၽွင်ႈႁွင်ႉဝႃႈ မႃလဵၵ်း၊ ၵမ်ႈၽွင်ႈႁွင်ႉဝႃႈ ႁုၼ်ႇယူၼ်း၊ ၵမ်ႈၽွင်ႈႁွင်ႉဝႃႈ တရူၼ်း ဢၼ်ဝႃႈၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ RCSS ၶဝ်ၼႆႉ ၶဝ်ဢမ်ႇလႆႈၼႄပုင်ႇၽၢင်ႁၢင်ႈ ဢၼ်တပ်ႉသိုၵ်းဢၼ်ၵတ်ႉၶႅၼ်ႇၶဝ်ၶႃႈၼႃႇ၊ ၶိူင်ႈလၢၵ်ႈၼၢၵ်ႈ ၵွင်ႈၵၢင်ႇ ၵူႈသမ်ႇသႅၼ်းပိူင်ၼႆႉ ဢမ်ႇလႆႈမီးမိူၼ်ပိူၼ်ႈၶႃႈ၊ ဢမ်ႇလႆႈဢဝ်ဢွၵ်ႇမႃးပျႃးၼႄပုင်ႇၽၢင်ႁၢင်ႈ မိူၼ်ၸိူင်ႉၼင်ႇပိူၼ်ႈ၊ မိူၼ်ၸိူင်ႉၼင်ႇဝႃႉ မိူၼ်ၸိူင်ႉၼင်ႇလွႆ မိူၼ်ၸိူင်ႉၼင်ႇၶၢင် မိူၼ်ၸိူင်ႉၼင်ႇယၶႅင်ႇၶဝ်ၸိူဝ်းၼႆႉ ပိူၼ်ႈဢမ်ႇလႆႈဢဝ်ဢွၵ်ႇမႃးသူး မိူၼ်ၸိူင်ႉၼင်ႇၶဝ်ၸိူဝ်းၼၼ်ႉ။ ၵူၺ်းၵႃႈ ႁဵတ်းသင်လႄႈ ပွႆးဝၼ်းၸိူဝ်ႉၸၢတ်ႈ ၼႂ်းပီ 2026 ႁိုဝ် ဢမ်ႇၼၼ် 79 ပီၼႆႉ ဢၼ်ႁၼ်ႁုၼ်ႇႁၢင်ႈ မႃလဵၵ်း ႁိုဝ် ဢမ်ႇၼၼ် ႁုၼ်ႇယူၼ်း ႁိုဝ် တရူၼ်း ဢၼ်လဵဝ်ၵူၺ်းၼၼ်ႉ ႁဵတ်းသင်လႄႈ ၼႂ်းမိူင်းတႆး ၼႂ်းမိူင်းမၢၼ်ႈၼၼ်ႉ ပဵၼ်ဢၼ်တိုၼ်ႇသၢၼ်ႇၵူဝ်ႁေ လႄႈ ပဵၼ်ဢၼ်ၸပ်းတႃပႂ်ႉတူၺ်း လွင်ႈတၢင်းႁဵတ်း ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ဢၼ်ဝႃႈၼၼ်ႉ။ ယႃႇပေဝႃႈ ၸုမ်းသိုၵ်းၸၢဝ်းၶိူဝ်းၶႃႈလႃႇ တူၵ်းၸႂ်ၵူဝ်ၼၼ်ႉ တူၵ်းၸႂ်ၼၼ်ႉၶႃႈၼေႃႈ။ ၵူၺ်းၵႃႈ သိုၵ်းမၢၼ်ႈ သိုၵ်းလူင်ပွင်ၸိုင်ႈမၢၼ်ႈၵေႃႈ တူၵ်းၸႂ်ၶႃႈၼႃႇ တူၵ်းၸႂ်ၶႃႈ။ ၵွပ်ႈပိူဝ်ႈၼႆလႄႈ ဢၼ်လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ မီးလၢႆၸုမ်းၶႃႈလႃႇ၊ မီးၼႂ်းၸဵတ်းၸုမ်းၶႃႈ။ ၼႂ်းၸဵတ်းၸုမ်းၼႆႉ ပဵၼ်ၵူၼ်းလူင်းလၢႆးမိုဝ်း NCA၊ လူင်းလၢႆးမိုဝ်း NCA ၼႆႉ ပဵၼ်ယွၼ်ႉသင်လႄႈ လူင်းလၢႆးမိုဝ်း NCA။ NCA ၼႆႉ ၽွၼ်းလီမၼ်းမီးၸိူင်ႉႁိုဝ်ၼႆ ၽၢႆႇ RCSS လႄႈ ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း လႄႈ ၼႂ်းၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA လႆႈမီးၽိုၼ်လိၵ်ႈတႅမ်ႈၶွတ်ႇၽွတ်ႈဝႆႉႁေ သပ်းလႅင်းၼႄပဵၼ်ၽၢႆႇတႆးၽၢႆႇမၢၼ်ႈ။ ဢၼ်ၼႆႉလႆႈတူင်ႉတိုၼ်ႇႁိုၼ်သၢၼ်ၵၼ်တႄႉတႄႉ ၵွပ်ႈပိူဝ်ႈၽႅၼ်ၵၢၼ်ၼႆႉ ပိူၼ်ႈႁဵတ်း ၵူၼ်းႁဵတ်းၼၼ်ႉ ပိူၼ်ႈဢမ်ႇဢုပ်ႇၶႃႈ၊ ၵူၼ်းဢုပ်ႇၼၼ်ႉ ပိူၼ်ႈဢမ်ႇႁဵတ်းၼႆၶႃႈဝႃႈၼႃႇ။ ၵမ်းၼႆႉ ဢၼ်ၸုမ်းဢၼ်ၵႆႉထၢင်ႇလဵၵ်ႉ RCSS ႁဝ်းၶႃႈယူႇၼၼ်ႉၼႆႉ ယႃႇပေထၢင်ႇလဵၵ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဵတ်းႁႂ်ႈမၢၼ်ႈ ၶူၼ်တုမ်ႇၼူၵ်ႉၵီႈၵေႃႈ ပဵၼ်လႆႈၶႃႈ။ ဢၼ် RCSS ၶဝ်ႁဵတ်းၼႆႉ ၶဝ်ဢမ်ႇဢၢၼ်းတေႃႇသူႈၸုမ်းသိုၵ်းၸၢဝ်းၶိူဝ်းၶႃႈ။ ဢၼ်ၼႂ်းလိၵ်ႈလူင်းလၢႆးမိုဝ်းၵိုတ်းတိုၵ်း NCA တူဝ်မိူင်းပတ်းပိုၼ်ႉၼၼ်ႉၵေႃႈ ဢမ်ႇလႆႈလူင်းဝႆႉဝႃႈ ႁႂ်ႈၵူႈၸၢဝ်းၶိူဝ်းယူႇၽၢႆႇတႂ်ႈသိုၵ်းတႆး RCSS ၼႆ ဢမ်ႇမီးၶႃႈ။ ဢၼ်ၼႂ်းလိၵ်ႈႁူမ်ႈမၢႆၵိုတ်းတိုၵ်း NCA ဢၼ်လႆႈႁဵတ်းပႄႇဝႆႉပဵၼ်ၽၢႆႇတႆးၽၢႆႇမၢၼ်ႈၼၼ်ႉ ၵူၼ်းၵူႈၸၢဝ်းၶိူဝ်း မီးသုၼ်ႇလႆႈ ပႅင်းသိမ်း ၽိင်ႈငႄႈၽိင်ႈထုင်း ၽႂ်ၽႂ်မၼ်း။ မိူၼ်ၸိူင်ႉၼင်ႇ ၵူၼ်းဢၼ်ပဵၼ်ႁူဝ်ၶွင်း ဢုပ်ႉပိူင်ႇၸႄႈဝဵင်းလႄႈသင် ပဵၼ်ၵူၼ်းပူႇၵၢင်ႉပူႇႁဵင် ၸိူဝ်းၼႆႉလႄႈသင် တေဢမ်ႇလႆႈၸႅၵ်ႇၽႄၸၢဝ်းၶိူဝ်း တေဢမ်ႇလႆႈၵႂႃႇယႃႉ တေဢမ်ႇလႆႈၵႂႃႇယႃႉ ၼႂ်းၽိင်ႈထုင်းပိူၼ်ႈလႄႈ လိၵ်ႈလၢႆးၽႃႇသႃႇၵႂၢမ်းလၢတ်ႈပိူၼ်ႈၼႆႉ ဢၼ်ၼႆႉမီးမႃးပႃးၵမ်းလဵဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၸုမ်းသိုၵ်းမၢၼ်ႈၶဝ်ႁဵတ်းတင်းႁဝ်းၼႆႉ လိၵ်ႈတႆးဢမ်ႇပၼ်သွၼ် ႁဵတ်းသင်လႄႈ မၢၼ်ႈႁႄႉႁၢမ်ႈလႃႇ၊ ၵွပ်ႈပိူဝ်ႈဝႃႈ ပိူၼ်ႈၵူဝ်တႆးႁဝ်းၶႃႈလႅတ်း၊ ပိူၼ်ႈၵူဝ်တႆးႁဝ်းၶႃႈၵျၢင်ႉ၊ ပိူၼ်ႈၵူဝ်တႆးႁဝ်းၶႃႈႁဵၼ်းႁူႉပၢႆးပိင်ႇၺႃႇ လႄႈ ပိူၼ်ႈဢမ်ႇပၼ်ႁဝ်းသွၼ်ၶဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ပူၵ်းတိုၼ်ႇ ႁိုၼ်သၢၼ်ႇ ဢၼ်ၸီႉၼႄသဵၼ်ႈတၢင်းပၢႆးပိင်ႇၺႃႇတႆး ပဵၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ။ ၸႃႉဢၼ်ပဵၼ်ဝႃႉ ပဵၼ်ၽၢႆႇလွႆႁေ ဢဝ်ၶၢဝ်ႇ ဢၼ်ၼၼ်ႉ ဢၼ်ပဵၼ်ၽၢႆႇ SSPP ႁဝ်းၶႃႈၵေႃႈ မိူဝ်ႈလဵဝ်ၼႆႉ တဵၼ်ႈလိတ်းလိတ်းလွတ်းလွတ်း တင်းၽႂ်မၼ်း မိူၼ်ၸိူင်ႉၼင်ႇၼွၼ်ၺႃးၵိူဝ်ၼၼ်ႉၶႃႈ၊ မိူၼ်ၸိူင်ႉၼင်ႇၼွၼ်ၺႃးယႃႈမိုဝ်ၼၼ်ႉၶႃႈ။ တဵၼ်ႈလိတ်းလိတ်းလွတ်းလွတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ တႃႇတေတဵၼ်ႈႁႂ်ႈၸႂ်ၶဝ်ပေႃးၶၢတ်ႇၼၼ်ႉ ႁႂ်ႈၶဝ်တဵၼ်ႈၶႃႈ။ ၵူၺ်းၵႃႈ RCSS မိူၼ်ၸိူင်ႉၼင်ႇ ၵူၼ်းသိုၵ်းၵူဝ်းလၢႆးၼႆႉ ၵႃႈၶဝ်ၶႂ်ႈၵႂႃႇဝႃႈ ၵႃႈၶဝ်ၶႂ်ႈၵႂႃႇလႃႈ ဢမ်ႇတွၼ်ႉၵႂႃႇထၢမ်ၽၼ်းပႅတ်ႈ ဢမ်ႇတွၼ်ႉထၢမ်ယိုဝ်းပႅတ်ႈ ဢမ်ႇတွၼ်ႉယၢမ်ႈၵႂႃႇထၢမ်ၽဵဝ်ႈမူၺ်ႉၸၢဝ်းၶိူဝ်းပႅတ်ႈသေပွၵ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၢႆႈၶဝ်ၸိူဝ်းၼႆႉ ႁဝ်းဢမ်ႇလူဝ်ႇႁဵတ်းသင်မၼ်းၼေႃႈ ၼႃႇ၊ ႁဝ်းဢမ်ႇလူဝ်ႇႁဵတ်းသင်မၼ်း၊ ႁဝ်းပႂ်ႉတူၺ်းမိူဝ်ႈမၼ်းၵိင်ႈတၢႆၵူၺ်းမၼ်းၵူၺ်းၶႃႈ ၼႃႇ။ ၵမ်းၼႆႉ ဢၼ်ပဵၼ်ၽၢႆႇၶဝ်ၸိူဝ်းၼႆႉၼႆႉ တႃႇတေႁတ်းလၢတ်ႈ တႃႇတေႁတ်းၸႃ မိူၼ်ၸိူင်ႉၼင်ႇ ၽၢႆႇ RCSS ပိူၼ်ႈၵေႃႈမီး ၵူၼ်းဢွၵ်ႇၶၢဝ်ႇပိူၼ်ႈ၊ ၽၢႆႇ SSPP ၵေႃႈမီးၵူၼ်းဢွၵ်ႇၶၢဝ်ႇၽၢႆႇပိူၼ်ႈ။ ၵူၺ်းၵႃႈ ႁဵတ်းသင်လႄႈ ၵူၼ်းဢွၵ်ႇၶၢဝ်ႇၽၢႆႇ SSPP ႁဝ်းၶႃႈ ဢမ်ႇယၢမ်ႈႁၼ်ၼႃႈသေပွၵ်ႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းမိူင်းဢွၵ်ႇၶၢဝ်ႇၼၼ်ႉ သမ်ႉထၢမ်ၽဝ်ပႅတ်ႈႁိူၼ်း ထၢမ်ၽဝ်ပႅတ်ႈဢုၵ်ႉၸႃႇပႅတ်ႈၸေး ထၢမ်ၽဝ်ပႅတ်ႈၸိူဝ်ႉၶိူဝ်းပီႈၼွင်ႉၶဝ်ၼၼ်ႉ ၶႃႈႁဝ်းၶႂ်ႈထၢမ်တူၺ်း ၽူႈယႂ်ႇၵူၼ်းလူင် ဢၼ်ဢုပ်ႉပိူင်ႇၼႂ်းမိူင်းတႆးႁဝ်းၶႃႈ ဢၼ်မိူင်းတႆးပွတ်းႁွင်ႇႁဝ်းၶႃႈ ဢၼ်ၼႃႈတီႈႁိူၼ်းၵဝ်ၶႃႈယူႇၸိူဝ်းၼၼ်ႉ မၼ်းပဵၼ်ယွၼ်ႉသင်ၶႃႈ။ ႁဵတ်းၸိူင်ႉႁိုဝ်လႄႈ ဢၼ်သူၸဝ်ႈလႆႈၵူဝ် ဢမ်ႇၸႂ်ႈဝႃႈ ထၢင်ႇလဵၵ်ႉသူၸဝ်ႈၶႃႈၼႃႇ။ လွၵ်းလၢႆးၽႅၼ်ၵၢၼ် ဢၼ်တီႈၼိူဝ်လွႆသုင် ပေႃးယဵၼ်းပဵၼ်ဝဵင်းၵႂႃႇ၊ ၼိူဝ်ၼႂ်းထိူၼ်ႇလိုၵ်ႉလူင် သမ်ႉပေႃးပဵၼ်ဝၢၼ်ႈမူၼ်းၵူၼ်းၵိုၼ်းၵႂႃႇ။ ဢၼ်ၼႆႉ ပၢႆးဝူၼ်ႉၼၼ်ႉ မၼ်းယူႇၼႂ်းႁူဝ်ၼႆႉၶႃႈဢေႃႈ။ ၵူၼ်းႁဝ်းၼႆႉ ဢမ်ႇၸႂ်ႈဝႃႈ ႁူဝ်ၼႆႉဝႆႉ တၢၵ်ႇလႅတ်ႇတၢၵ်ႇၽူၼ်မဵဝ်းလဵဝ်ၶႃႈ။ ၼႂ်းႁူဝ်ၼႆႉ ႁူဝ်ႁဝ်းၶႃႈ မၼ်းမီးသဵၼ်ႈၶူၼ်ႁူဝ်ဝႆႉ။ တၢင်းၼႂ်းႁူဝ်ႁဝ်းၶႃႈၼၼ်ႉ မီးဢွၵ်းဢေႃ တႃႇတေဝူၼ်ႉ တႃႇတေၸဵၼ်းၸႃးၶႃႈ။ ပေႃးၵဝ်ၶႃႈမႃး ယုၵ်ႉယွင်ႈၼႄ ဢဝ်တူဝ်ယၢင်ႇမၼ်း ပေႃးၼႆၸိုင် မိူၼ်ၸိူင်ႉၼင်ႇ ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ ငမ်းယဵၼ် လူင်းလၢႆးမိုဝ်း ၵိုတ်းတိုၵ်း NCA ၼၼ်ႉ မီးၵူၼ်းၵမ်ႉထႅမ်ပၼ်ႁႅင်း တင်းၼမ်တင်းလၢႆ လႄႈ ၵူၼ်းၼွၵ်ႈမိူင်းၶဝ် မႃးႁူႉႁၼ်ၸွမ်း ပဵၼ်သၢၵ်ႈသေႇ လၵ်းထၢၼ်ၵႂႃႇၸွမ်း ဢၼ်လွင်ႈတၢင်းဢၼ်ၵိုတ်းတိုၵ်း။ ႁဵတ်းသင်လႄႈ ၵိုတ်းၸုမ်းလဵဝ် ဢၼ်သိုၵ်းမၢၼ်ႈ ဢမ်ႇႁတ်းပိုတ်ႇၼႃႈသိုၵ်းၸူး RCSS ၼၼ်ႉ ၵွပ်ႈသင်လႃႇ။ ၵွပ်ႈပိူဝ်ႈဝႃႈ RCSS ၼၼ်ႉ သင်ဝႃႈမီးပၼ်ႁႃမႃးၵေႃႈ တိုၼ်းတေဢဝ်လွင်ႈလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ဢမ်ႇၽိတ်းၶေႃႈတူၵ်းလူင်းႁေ ဢဝ်ဢၼ်ၼႆႉပေႉမၢၼ်ႈၵႂႃႇတိၵ်းတိၵ်း၊ မၢၼ်ႈၵေႃႈၵႃႈလႆႈၵူဝ်ၵမ်းၼႆႉ။ ၵမ်းၼႆႉ ပေႃးမၢၼ်ႈၵူဝ်ၵမ်းၼႆႉ မၼ်းတေႁိုဝ်လႃႇ၊ မၢၼ်ႈၼႆႉ မၼ်းတေၶွတ်ႇပွတ်းတင်ႈၶိုၼ်ႈမႃးထႅင်ႈ၊ မၼ်းတေၶွတ်ႇပွတ်းတင်ႈၶိုၼ်ႈမႃးထႅင်ႈ ၸိူင်ႉႁိုဝ်ၶႃႈလႃႇ။ မိူဝ်ႈဢၼ်တၢင်းမီးလုၵ်ႈၸုမ်း FPNCC ၼႂ်းမိူင်းတႆးပွတ်းႁွင်ႇ ၸဵတ်းၸုမ်း၊ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းဝႃႉလႄႈ သိုၵ်းမၢၼ်ႈ တေမႃးႁူမ်ႈမိုဝ်းၵၼ်သေ တေႁဵတ်းလူင်ႉ တေႁဵတ်းႁူမ်ႈၵၼ်ထႅင်ႈ မီးၼႂ်းပႅတ်ႇၸုမ်း လုၵ်ႈၸုမ်း FPNCC ၼႂ်းမိူင်းတႆးပွတ်းႁွင်ႇ တေၽိူမ်ႉၶဝ်ႈမႃးပဵၼ်သိုၵ်းမၢၼ်ႈထႅင်ႈၸုမ်းၼိုင်ႈ။ ဢၼ်ၼႆႉ ပီႈၼွင်ႉၶဝ် ပႂ်ႉတူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းမိူင်း ၼႂ်းမိူင်းမၢၼ်ႈၵေႃႈလီ၊ ၼႂ်းမိူင်းႁူမ်ႈတုမ်မၢၼ်ႈၵေႃႈလီ၊ ဢၼ်ပဵၼ်ၽၢႆႇၶၢဝ်ႇမၢၼ်ႈၵေႃႈလီ ပိူၼ်ႈတိုၼ်းထတ်းထွင်လႄႈ တိုၼ်းထတ်းတူၺ်း မိူၼ်ၸိူင်ႉၼင်ႇ ၵူၼ်းၼွၵ်ႈမိူင်း ၶၢဝ်ႇၼွၵ်ႈမိူင်း ပိူၼ်ႈၵေႃႈဢွၵ်ႇမႃး ပွႆးယႃႉယိုတ်ႈယိုတ်ႈ၊ မိူၼ်ၸိူင်ႉၼင်ႇ ပီႈၼွင်ႉလၢဝ်းၶဝ်ၵေႃႈႁူႉ၊ မိူၼ်ၸိူင်ႉၼင်ႇ ပီႈၼွင်ႉထႆးၶဝ်ၵေႃႈႁူႉ။ ၵူၺ်းၵႃႈ ၸႃႉဢၼ်ပဵၼ်ၼွၼ် ၸႃႉဢၼ်ပဵၼ်ၼွၼ် လႄႈ လုၵ်ႈၸုမ်းၵႃႉယႃႈၽိူၵ်ႇ ယႃႈမႃႉ ယႃႈၶၢဝ် ၸိူဝ်းၼၼ်ႉတႄႉ တေပႂ်ႉဢဝ်ၶၢဝ်ႇဢၼ်ၼၼ်ႉ တေပႂ်ႉဢဝ်ၶၢဝ်ႇဢၼ်ၼႆႉ။ ၵွပ်ႈပိူဝ်ႈဝႃႈ တၢင်းပုၼ်ႉ သူင်ႇယႃႈၶဝ်ႈမႃး ႁႂ်ႈပိူၼ်ႈၺွပ်းပႅတ်ႈ ၺွပ်းပႅတ်ႈတႄႉ ၽၢႆႇၶၢဝ်ႇၸိူဝ်းၼႆႉ လိူဝ်သေသေ ၵူၼ်းမိူင်းထႆးလႄႈ ၸုမ်း RCSS ၶဝ်ဢမ်ႇၸၢင်ႈႁဵတ်းၵၢၼ်သင်ဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ပႂ်ႉသႄႉယူႇၼၼ်ႉၼႆႉ ထၢင်ႇဝႃႈ ပိူၼ်ႈတေၵႂႃႇၸွမ်း ဢၼ်ၼၼ်ႉၸွမ်းၼႆႉၶဝ်ၼႆႉ မၼ်းမီးလွင်ႈသင်ၶႃႈ။ မၢင်ပွၵ်ႈၵေႃႈ တွပ်ႇၵႂႃႇတွပ်ႇၶိုၼ်းႁေ၊ မၢင်ပွၵ်ႈၵေႃႈ ယွၼ်းဢဝ်ၶွင်လပ်ႉၵႂႃႇဝၢင်းဝႆႉ ၼိူဝ်ႁူဝ်ပေႃႈႁူဝ်မႄႈၶဝ်ႁေ ၵႃႈၼၼ်ႉၵူၺ်း ၶဝ်ၵေႃႈ လိၼ်ႉတေတၢႆယဝ်ႉၶႃႈၼႃႈ။ ၵွပ်ႈပိူဝ်ႈ ထႃႈၶဝ် ပေႃးၶဝ်ဢၢၼ်းႁဵတ်း လွင်ႈသိုဝ်ႈယူဝ်းလႄႈ လွင်ႈသိုဝ်ႈၸႂ်ႈတႄႉတႄႉၼႆႉ ဢွၵ်ႇမႃးၶႃႈလႄႈ။ လွင်ႈထုၵ်ႇမႅၼ်ႈ လွင်ႈသိုဝ်ႈၸႂ်ႈ မိူၼ်ၸိူင်ႉၵဝ်ၶႃႈၼႆႉ ၵဝ်ၶႃႈဢမ်ႇၵူဝ်တၢႆၶႃႈလူး။ ၵူဝ်တၢႆဢၼ်ဝႃႈၼၼ်ႉ မၼ်းဢမ်ႇမီးၽႂ်လွတ်ႈတၢင်းတၢႆၶႃႈ။ ပေႃးႁဝ်းႁတ်းလၢတ်ႈလွင်ႈထုၵ်ႇမႅၼ်ႈၼၼ်ႉၼႆႉ ၽႂ်ဢမ်ႇႁဵတ်းသင်ႁဝ်းၶႃႈ။ ႁဝ်းႁဵတ်းလီ ၽီဢမ်ႇႁၼ် ၽီဢမ်ႇႁၼ်ၵေႃႈ ၵူၼ်းႁၼ်ဢႃႈ၊ ၵူၼ်းဢမ်ႇႁၼ်ၵေႃႈ ၽီတိုၼ်းႁၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈလႄႈသင် ၵူၼ်းဢၼ်ယူႇၼႂ်းမိူင်းတႆးႁဝ်းၶႃႈ ပတ်းပိုၼ်ႉလႄႈသင် ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းၸၢၼ်း ဢၼ်တီႈၼႂ်းၼႃႈတီႈ RCSS ဢမ်ႇထိုင်ၸိူဝ်းၼၼ်ႉ မီးလုမ်းၵပ်းသၢၼ်ၸိူဝ်းၼၼ်ႉ မၢၼ်ႈဢမ်ႇႁတ်းပေႉၵိၼ်တႆးၵႃႈႁိုဝ်။ ၵူၺ်းၵႃႈ ဢၼ်ၶိုၼ်းၵႂႃႇပေႉၵိၼ်တႆးၼၼ်ႉ တေမီးၸုမ်းလုၵ်ႈၼွင်ႉၸုမ်းၵျႃႇၽႅၼ်ႉ ၸႃႉၵႂႃႇၸိူဝ်းၼႆႉ ပေႉၵိၼ်တႆးၼင်ႇၵၼ်ၶိုၼ်း။ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉ ဢၼ်မၢၼ်ႈၶဝ်တင်ႈဢၢပ်ႈပၼ်ၶိုၼ်ႈမႃး ႁႂ်ႈပဵၼ်ပျီႇသူႉၸိတ်ႉ ဢဝ်ႁူမ်ႇလူမ်ႈပၼ်မၢၼ်ႈၸိူဝ်းၼႆႉ ၶိုၼ်းပေႉၵိၼ်တႆး။ ၵွပ်ႈပိူဝ်ႈၼၼ်လႄႈ ၶႂ်ႈၽၢၵ်ႇထိုင်ၼႂ်းမုၵ်ႉၸုမ်း RCSS သင်ဝႃႈၸုမ်းပျီႇသူႉၸိတ်ႉၸိူဝ်းၼႆႉ ဢၼ်ယူႇဝႆႉၼႂ်းမိူင်းတႆးပွတ်းၸၢၼ်းလႄႈ ဢၼ်ယူႇဝႆႉၼႂ်းၼႃႈတီႈသူၸဝ်ႈၵုမ်းၵမ် ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆ လီလႆႈၶၢႆႉပႅတ်ႈတီႈယူႇမၼ်းဢိတ်းၶႃႈ။ ၼႃႇ လီလႆႈၶၢႆႉပႅတ်ႈတီႈယူႇမၼ်းၶဝ်။ ၼႂ်းဝၼ်းမိူဝ်ႈၼႆႉ ထိုင်ၶၢဝ်းယၢမ်းဢၼ်ႁဝ်းၶႃႈ လီလႆႈၽွမ်ႉႁူမ်ႈၵၼ်ယဝ်ႉၼႆႉ ၵူၺ်းၵႃႈ ဢၼ်ၶႃႈႁဝ်းၶႂ်ႈႁၼ်လွင်ႈၽွမ်ႉႁူမ်ႈၼၼ်ႉတႄႉ ဢမ်ႇၸႂ်ႈဝႃႈ RCSS လႄႈ SSPP ၵူၺ်း ၵူႈမူႇၵူႈၸုမ်းၶႃႈ ႁဵတ်းပၼ်ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ၵူႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ႁႂ်ႈယႃႇလႆႈၸႂ်ႉငိုၼ်းမၢၼ်ႈ ယႃႇႁႂ်ႈလႆႈၶိုၼ်ႈႁူဝ်မိူင်းႁူမ်ႈတုမ်ၸွမ်းမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ သင်ႁဝ်းၶႃႈၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးၼႆႉ ၽွမ်ႉႁူမ်ႈၵၼ်သေ သၢၼ်ၶတ်းသိုၵ်းမၢၼ်ႈၼႆႉ ႁဝ်းမႃးလိူၵ်ႈတင်ႈ ဢဝ်တွတ်ႈၶႅပ်းၵၢင်ၸႂ် မိူၼ်ၸိူင်ႉၼင်ႇ မၢၼ်ႈၵူင်းႁဝ်း မၢၼ်ႈလွၵ်ႇႁဝ်း မၢၼ်ႈပႅတ်ႉႁဝ်းယူႇ ႁဵတ်းၼႆတိၵ်းတိၵ်းၼႆႉ ႁဝ်းတေလႆႈမီးငိုၼ်းမီးၶမ်း။ ၵူၼ်းလုၵ်ႈလၢၼ်တႆးႁဝ်း လုၵ်ႈလၢၼ်ၵူၼ်းၸၢဝ်းၶိူဝ်းႁဝ်း တေၼမ်ၽိူမ်ႉမႃးထႅင်ႈ ၼမ်သေၼႆႉၵွၼ်ႇၶႃႈ။ လွၵ်းလၢႆးပၢႆးမၢၵ်ႈမီး ၵူၼ်းလူင်ၵူႈၸၢဝ်းၶိူဝ်းၼၼ်ႉၼႆႉ ပေႃးသူၸဝ်ႈမႃးႁဵတ်းၵၢၼ်မိူင်း ၼႂ်းမိူင်းတႆးႁဝ်းၶႃႈ ဢုပ်ႉပိူင်ႇ ၼႂ်းမိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈၵူႈၵေႃႉ ၼႂ်းမိူင်းတႆးၼၼ်ႉၼႆႉ မိူၼ်ၸိူင်ႉၼင်ႇ ၵူႈၸၢဝ်းၶိူဝ်း တေသူင်ႇတူဝ်တႅၼ်း လူင်းၵႂႃႇလိူၵ်ႈတင်ႈ ႁႃသဵင် တွတ်ႈၶႅပ်းၵၢင်ၸႂ် ၼင်ႇႁိုဝ်တေလႆႈပဵၼ်လူင်ပွင်ၸိုင်ႈၼၼ်ႉၼႆႉ ပိူၼ်ႈႁဵတ်းၼႆၶႃႈဢေႃႈ။ ၵူၺ်းၵႃႈ သူၸဝ်ႈၼၼ်ႉ ဢမ်ႇၸႂ်ႈၶႃႈ ဢမ်ႇၸႂ်ႈ။ သူၸဝ်ႈၼၼ်ႉ ႁဵတ်းပၢႆးမၢၵ်ႈမီးတူဝ်ၸဝ်ႈၵဝ်ႇသေ ၼင်ႇႁိုဝ်ၵူၼ်းမိူင်းတေဢမ်ႇႁတ်းႁဵၼ်းႁူႉၵၢၼ်မိူင်း၊ ၼင်ႇႁိုဝ်ၵူၼ်းမိူင်းတေဢမ်ႇႁူႉၸီးၵၢၼ်းၵၢၼ်မိူင်းၼႆႉ ၸႂ်ႉဢႃႇၼႃႇမၢၵ်ႇၵွင်ႈႁေ တဵၵ်းတဵင်ယူႇၵူႈဝၼ်းဝၼ်းၼႆႉၶႃႈၼႃႇ။ ၸႂ်ႉဢႃႇၼႃႇတဵၵ်းတဵင်ယူႇၵူႈဝၼ်းဝၼ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ပဵၼ်ၶုၼ်သိုၵ်းလူင်ၵေႃႈယဝ်ႉ ပဵၼ်ၸဝ်ႈသိုၵ်းလူင်ၵေႃႈယဝ်ႉ မၼ်းလႆႈၵႂႃႇလဵင်ႉၶဝ်ႈၵူၼ်းမိူင်းလူး၊ မၼ်းလႆႈယွၼ်းၵိၼ်ၶဝ်ႈၵူၼ်းမိူင်းလႄႈ ဢၼ်လွင်ႈၽေးၶဵၼ်ၼၼ်ႉ မၼ်းလီလႆႈႁႄႉၵင်ႈပၼ်ၵူၼ်းမိူင်း။ တီႈတႄႉၼႆႉ ၸုမ်းသိုၵ်းဢၼ်ဝႃႈၼႆႉ မၼ်းပဵၼ်ၵူၼ်းၵိၼ်ၸၢင်ႈၵူၼ်းမိူင်းၵူၺ်းၼႃႇ။ ၼိုင်ႈ မၼ်းႁဵတ်းသိုၵ်းၼႆႉ မၼ်းတေႁဵတ်းတိုၵ်းတႃႇၽႂ်၊ မၼ်းတေႁဵတ်းသိုၵ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းၼႆႉ၊ ဢမ်ႇၼၼ် မၼ်းတေႁဵတ်းသိုၵ်းတႃႇတေၵႅတ်ႇၶႄဝၢၼ်ႈမိူင်းၼႆႉ၊ ဢမ်ႇၼၼ် မၼ်းတေႁဵတ်းသိုၵ်းတႃႇတေတိုၵ်းၽူႈၶဵၼ် ႁႂ်ႈႁၢင်ႇၵႆ ႁႂ်ႈၽေးၶဵၼ်ၼၼ်ႉ ႁၢင်ႇၵႆပေႃႈမႄႈပီႈၼွင်ႉၵူၼ်းမိူင်းၼႆႉ။ ဢၼ်ၼႆႉ ၶဝ်ႁဵတ်းသိုၵ်း ၶဝ်ဢမ်ႇႁူႉတီႈပွင်ႇၶႃႈလူး ၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ၵဝ်မီးၵွင်ႈ ၵဝ်မီးဢႃႇၼႃႇ ယူႇၼႂ်းမိုဝ်းၵဝ်၊ ၵူၼ်းမိူင်းၵေႃႉၼႆႉ လၢတ်ႈထုၵ်ႇၸႂ်ၵဝ် တေလႆႈယိုဝ်းပႅတ်ႈ။ ၵူၼ်းမိူင်းၸိူဝ်းၼႆႉ ႁဵတ်းၸွမ်း လႆႈၸွမ်းၶေႃႈၸီႉသင်ႇ တေၺႃးတၢမ်ႇၼႆႉ တေလႆႈပေႃႉ တေလႆႈထုပ်ႉ။ ဢၼ်ၼႆႉ ၸႂ်ႉဢႃႇၼႃႇမိူၵ်ႈၵူၺ်းၼႃႇ၊ မၼ်းဢမ်ႇၸႂ်ႈၸႂ်ႉဢႃႇၼႃႇတၢင်းၵၢၼ်မိူင်း၊ မၼ်းဢမ်ႇၸႂ်ႉဢႃႇၼႃႇတပ်ႉသိုၵ်း၊ မၼ်းၸႂ်ႉဢႃႇၼႃႇဢၢႆႈမိူၵ်ႈ ဢၢႆႈတိူၵ်ႈ ဢၢႆႈတိုဝ်ႉ ဢၢႆႈတၼ်ၵူၺ်းၼႃႇ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႇ။ ၵမ်းၼႆႉ ပေႃးပဵၼ်ၽၢႆႇၶၢဝ်ႇ ၵူၼ်းမိူင်းႁတ်းဢွၵ်ႇမႃး ပျႃးၼႃႈပျႃးတႃႁေလၢတ်ႈ၊ ၽၢႆႇတၢင်းႁွင်ႇသမ်ႉ ထၢမ်ပေႃႉ ထၢမ်ၽုပ်ႉ ထၢမ်ႁႅမ် ထၢမ်ၵွႆပႅတ်ႈ ပႃးၸိူဝ်ႉပႃးၶိူဝ်း ထၢမ်ၽဝ်ပႅတ်ႈ ပႃးႁိူၼ်းပႃးယေးပိူၼ်ႈ ၸႃႉၵႂႃႇၸိူဝ်းၼႆႉ ၵိုတ်းလိုဝ်ႈလႆႈယဝ်ႉၶႃႈယဝ်ႉ ၸဝ်ႈၶဝ်ဢႃႈ။ ဢၼ်ပဵၼ်ၸဝ်ႈပဵၼ်ၶုၼ်မႃးၼႆႉ ၽႂ်တၢင်ႇပၼ်သူၸဝ်ႈ ၵႂႃႇဢဝ်ၶႅပ်းၵၢင်ၸႂ်ၵူၼ်းမိူင်းၼႆႉ ဢမ်ႇၼၼ် ဢဝ်ဢႃႇၼႃႇမိူၵ်ႈတူဝ်ၸဝ်ႈၵဝ်ႇၼၼ်ႉႁေ ၶိုၼ်းတင်ႈတူဝ်ၸဝ်ႈၵဝ်ႇ ၶိုၼ်းပဵၼ်လူင်ပွင်ၸိုင်ႈႁိုဝ် ဢမ်ႇၼၼ် ပဵၼ်ၶုၼ်ႁိုဝ် ဢၼ်ၼႆႉၶဝ် သိုၵ်းၵေႃႉလႂ်ဝႃႈၵတ်ႉၶႅၼ်ႇ သိုၵ်းၵေႃႉလႂ်ႁဵတ်းၵၢၼ်မိူင်း ဢၼ်ၵဝ်ၶႃႈလႆႈယၢမ်ႈလႆႈလၢတ်ႈတေႃႇမႃးၼႆႉ ဢမ်ႇႁူႉပေႃႇလသီႇၼႂ်းတပ်ႉသိုၵ်း၊ ပေႃႇလသီႇၼႂ်းတပ်ႉသိုၵ်း ဝၢင်းဝႆႉၸိူင်ႉႁိုဝ်ၼႆ တမ်ႉပႆႇႁူႉထႅင်ႈၵွၼ်ႇၶဝ်။ ထွတ်ႈမျၢတ်ႈသီယိူင်ႈပဵၼ်ၸိူင်ႉႁိုဝ်ၼႆ ၶဝ်တမ်ႉပႆႇႁူႉၸၵ်းထႅင်ႈၵွၼ်ႇၶဝ်။ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈသူၸဝ်ႈဢမ်ႇဢၢၼ်းႁဵတ်းလႆႈၼႆ ယွမ်းမႃႇၼႃႉ ယွမ်းတေႃးသႃႉ၊ ယႃႇပေလွၵ်ႇလႅၼ်ဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ ႁဝ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ယႃႇပေလၢတ်ႈဢွၵ်ႇသူပ်းမႃး ႁဵတ်းဢမ်ႇလႆႈၼၼ်ႉ လီဢၢႆ ဢမ်ႇလီဢၢႆၵူၼ်းၵေႃႈ လီဢၢႆမႃၽွင်ႈၶႃႈ ၸဝ်ႈၶဝ်။ ပိူင်ပဵၼ်ၸိူဝ်းၼႆႉၼႆႉ ပိူင်ပဵၼ်ဢၼ်ၼႆႉၼႆႉ မၼ်းဢမ်ႇၸႂ်ႈၵူၼ်းမိူင်းႁဵတ်းပၼ်သူၸဝ်ႈ။ ၶဵၼ်ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၵူၼ်းမိူင်းသၢင်ႈၶဵၼ်ပၼ်သူၸဝ်ႈၼႃႇ။ တပ်ႉသိုၵ်းဢၼ်ဝႃႈၼႆႉ ပိူၼ်ႈႁွင်ႉသူၸဝ်ႈၸဝ်ႈၼၼ်ႉ မၼ်းပေႃးလီပဵင်းပေႃးၸႂ်ႁေ တႃႇတေၵိၼ်ၶဝ်ႈၵူၼ်းမိူင်း ႁႄႉၵင်ႈပၼ်ၽေးၶဵၼ်ၵူၼ်းမိူင်းၼၼ်ႉ ပေႃးလီပေႃးၸႂ်ယဝ်ႉၶႃႈ။ ၵူၺ်းၵႃႈ ပေႃးၵူၼ်းမိူင်းဢွၵ်ႇမႃးလၢတ်ႈဝႃႈ ၸိူင်ႉၼႆဢမ်ႇလီႁဵတ်း ၸိူင်ႉၼႆဢမ်ႇထုၵ်ႇမႅၼ်ႈၼႆ သမ်ႉပႃးတၢမ်ႇ ၵမ်းၼႆႉ ယွၼ်းသိုၵ်း ယွၼ်းၶဝ်ႈ ၵဵပ်းသိုၵ်း ဝၼ်းၼၼ်ႉဝၼ်းၼႆႉ တေဢမ်ႇလႆႈသၢင်ႈ ပေႃးဢမ်ႇလႆႈသၢင်ႈ တေၺႃးတၢမ်ႇ ၸိူင်ႉၼၼ်ၸိူင်ႉၼႆ။ ဢၼ်ၼႆႉ မႂ်းၸီးၵၢၼ်းၵၢၼ်မိူင်း ၸီးၵၢၼ်းၵၢၼ်သိုၵ်း တီႈလႂ်မႃးလႃႇ။ ၸီးၵၢၼ်းၵၢၼ်သိုၵ်းမိူင်းလႂ် ပိူၼ်ႈဢဝ်မႃးၸႂ်ႉ။ လၵ်းလၢႆးၶွမ်ႇမိဝ်ႇၼိတ်ႉၼၼ်ႉ ပိူၼ်ႈဢဝ်ပႅတ်ႈမူတ်းယဝ်ႉ ၼႂ်းဝၼ်းမိူဝ်ႈၼႆႉ မၼ်းဢမ်ႇမီးယဝ်ႉ။ ၵူၺ်းၵႃႈ မႂ်းသမ်ႉတိုၵ်ႉၸႂ်ႉဢႃႇၼႃႇၶွမ်ႇမိဝ်ႇၼိတ်ႉသေ တႃႇတေပေႉၵိၼ်ၵူၼ်းမိူင်း ၼင်ႇႁိုဝ်ၵူၼ်းမိူင်းတေဢမ်ႇႁတ်း လုၵ်ႉမႃးသၢၼ်ၶတ်းသူၼၼ်ႉ ၸႂ်ႉဢႃႇၼႃႇမၢၵ်ႇၵွင်ႈႁေ ႁဵတ်းတေႃႇၵူၼ်းမိူင်းယူႇ ႁဵတ်းၼႆတိၵ်း မၼ်းပွင်ႇဝႃႈၸိူင်ႉႁိုဝ်။ ၵဝ်ၶႃႈၵေႃႈၶႂ်ႈႁူႉ ၵဝ်ၶႃႈၵေႃႈၶႂ်ႈထၢမ်။ ၵွပ်ႈပိူဝ်ႈဝႃႈ တၢင်းႁၼ်ထိုင် တပ်ႉသိုၵ်းလႄႈ ၵူၼ်းလူင် ၽူႈဢွၼ်ႁူဝ်တပ်ႉသိုၵ်း ၵိၼ်ၶဝ်ႈၵူၼ်းမိူင်းယဝ်ႉ ဢမ်ႇႁဵတ်းၵၢၼ်ပၼ်တႃႇၵူၼ်းမိူင်း၊ ၵိၼ်ၶဝ်ႈၵူၼ်းမိူင်းယဝ်ႉ ၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ၵႂႃႇဢဝ်ႁူမ်ႇလူမ်ႈပၼ်လဝ်ႈပၢၼ်ႇ ၶုတ်းဢဝ်ၶွင်မီးၵႃႈၶၼ် ၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆး။ ဢၼ်ၼႆႉ ႁႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ပၢႆးမၢၵ်ႈမီးၼႂ်းမိူင်းတႆးၼၼ်ႉ မၼ်းၼမ် တွၼ်းသေပိူၼ်ႈမူတ်းမူတ်းယဝ်ႉ။ ၵူၺ်းၵႃႈ ဢၼ်ပိူၼ်ႈမႃးဢဝ်ၵႂႃႇၼၼ်ႉ ၼႂ်းသၢမ်ပုၼ်ႈၼႆႉ ၶိုင်ႈပုၼ်ႈႁဝ်းၵေႃႈဢမ်ႇလႆႈ။ သူသမ်ႉဢဝ်ၵႂႃႇသတ်းသႂ်ႇသူႁင်းၵူၺ်း၊ ဢၼ်ယွၼ်းၵိၼ်ၶဝ်ႈ ၵႂႃႇလဵင်ႉလုၵ်ႈၼွင်ႉတပႄး သမ်ႉဢဝ်တီႈၵူၼ်းမိူင်း။ ဢၼ်ၼႆႉ ပွင်ႇဝႃႈသင်ၶႃႈ။ ပွင်ႇဝႃႈ ၸုမ်းသိုၵ်းၶႃႈ၊ ပွင်ႇဝႃႈ ၸူၼ်တၢင်းၵူတ်ႉၶႃႈ။ ဢၼ်သူၸဝ်ႈတႄႉ တေလၢတ်ႈ ဢၼ်သူပဵၼ်တပ်ႉသိုၵ်း ဢၼ်ဝႃႈသူပဵၼ်တပ်ႉသိုၵ်းၼၼ်ႉတႄႉ တေဝႃႈ ႁဝ်းပဵၼ်ႁဵတ်းၵၢၼ်မိူင်းဢိူဝ်ႈၼႆ။ တီႈတႄႉမၼ်းၼၼ်ႉ ပဵၼ်ၵၢၼ်ၸူၼ်တၢင်းၵူတ်ႉ။ ၼင်ႇႁိုဝ်မၼ်းတေဢမ်ႇသိုဝ်ႈၼႃႇလႃႈဝႃႈ ပဵၼ်ၸူၼ်ၼႆၼၼ်ႉၵူၺ်း။ လွၵ်းလၢႆးပိူင်ပဵၼ် ဢၼ်သူႁဵတ်းယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ဢၼ်ႁွင်ႉတူဝ်ၸဝ်ႈၵဝ်ႇဝႃႈ ၸဝ်ႈၼၼ်ႉဢိူဝ်ႈ ၸဝ်ႈၼႆႉဢိူဝ်ႈ ၸဝ်ႈၼႆႉဢိူဝ်ႈ ၸဝ်ႈၼၼ်ႉဢိူဝ်ႈၼႆ မၼ်းပဵၼ်ၸဝ်ႈလွၵ်ႇၵိၼ်ၶဝ်ႈၵူၼ်းမိူင်းၵူၺ်းၼႃႇ။ မၼ်းပဵၼ်ၸဝ်ႈလွၵ်ႇၵိၼ်ၶဝ်ႈၵူၼ်းမိူင်းၵူၺ်း။ တႃႇတေဢဝ်ၶဝ်ႈၼႂ်းတပ်ႉသိုၵ်း တႃႇတေဢဝ်ႁႅင်းသိုၵ်းသေ ၵႂႃႇႁႄႉၵင်ႈပၼ်ၵူၼ်းမိူင်း ႁႂ်ႈပေႃးလႆႈႁဵတ်းၵၢၼ် ၵျေႃႇၵျေႃႇသႃႇသႃႇ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ တေဢမ်ႇၵွတ်ႇၽၢၼ် ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ တေဢမ်ႇလႆႈပၢႆႈ။ ဢၼ်ၼႆႉ တမ်းဢမ်ႇဝူၼ်ႉထိုင်သေပွၵ်ႈၶႃႈလူး။ ယူႇလႆႈၵေႃႈယူႇ ဢမ်ႇယူႇလႆႈၵေႃႈ သူတေလႆႈပၢႆႈ။ ဢၼ်ၼႆႉတႄႉ ၵဝ်ၶႃႈႁၼ်မႃး တႂ်ႈတႃတႃႇသေႇၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ သူတေလၢတ်ႈႁႂ်ႈမၼ်းသုၵ်ႉႁူမႆႈၸႂ် ပေႃႈမႄႈပီႈၼွင်ႉၵူၼ်းမိူင်း။ ထႅင်ႈၸုမ်းၼိုင်ႈ ဢဝ်ၼိူဝ်လွႆယဵၼ်းပဵၼ်ဝဵင်းၵႂႃႇ၊ ထႅင်ႈၸုမ်းၼိုင်ႈ ၼႂ်းဝဵင်းယဵၼ်းပဵၼ်ဝၢၼ်ႈ၊ ၼႂ်းဝၢၼ်ႈယဵၼ်းပဵၼ်လဝ်ႈ။ ႁဝ်းတေႁဵတ်းၸိူင်ႉႁိုဝ်ၶႃႈၼႆႉ။ တေတိုၵ်ႉႁွင်ႉသူၸဝ်ႈယူႇႁႃႉ၊ တေႁွင်ႉသူဝႃႈ ပဵၼ်ဢၢႆႈပိူင်ၶဝ်ႈသုၵ်းႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ၊ ၶိုၼ်းဝူၼ်ႉတူၺ်း။ ၼႂ်းဝၼ်းမိူဝ်ႈၼႆႉ သူၶႂ်ႈၼႄၵဝ်ၶႃႈဝႃႈ ၼႄတပ်ႉသိုၵ်းဢၼ်လႂ်ၵေႃႈယဝ်ႉၼႆ တပ်ႉသိုၵ်းၵူႈတပ်ႉသိုၵ်း ဢၼ်ဝႃႈၼႆႉ ႁဵတ်းပၼ်တႃႇၵူၼ်းမိူင်းၵၼ် မီးတီႈလႂ်ၶႃႈ။ ဢမ်ႇမီးၶႃႈ။ ပေႃးသူၶႂ်ႈႁၼ်တီႈဢၼ်ဝႃႈ ႁဵတ်းတပ်ႉသိုၵ်းၼၼ်ႉ ႁဵတ်းႁႄႉၵင်ႈပၼ်တႃႇၵူၼ်းမိူင်းၼၼ်ႉၼႆ သူတူၺ်းလီလီၶႃႈ။ မီးၸုမ်းလႂ် ၼႂ်းမိူင်းတႆးၼႆႉ မီးပဵၼ်လၢႆၸုမ်းၶႃႈၼႆႉ။ ၵူၺ်းၵႃႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇလႆႈၽိတ်းမွၵ်ႇၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇဝႃႈႁူဝ်မိူင်းတၢင်းႁွင်ႇ တေႃႇထိုင်ႁူဝ်မိူင်းတၢင်းၸၢၼ်း ၶိုၼ်ႈႁွတ်ႈ ဢၼ်ပဵၼ်ႁူဝ်မိူင်းတၢင်းႁွင်ႇသမ်ႉ လႆႈမႃးၶၢၼ်းဢဝ်၊ ဢၼ်ဢမ်ႇလႆႈမႃးၶၢၼ်းၼႆႉသမ်ႉ ပဵၼ်ပေႃႈၵႃႉမႄႈၶၢႆၵူၺ်းၶႃႈဢေႃႈ။ ဢၼ်ဢမ်ႇလႆႈဝၵ်ႉ ဢမ်ႇလႆႈၶၢၼ်းၼႆႉ ၵူၺ်းၵႃႈဝႃႈ ၼႂ်းဢိူင်ႇၼႆႉ တေလႆႈမႃးၶဝ်ႈႁူမ်ႈပၢင်ပွႆးဝၼ်းၸိူဝ်ႉၸၢတ်ႈ ၼိုင်ႈႁိူၼ်းၼၢင်း ၼိုင်ႈႁိူၼ်းသွင်ၵေႃႉ ဢမ်ႇၼၼ် ၼိုင်ႈႁိူၼ်းသၢမ်ၵေႃႉ တီႈဢေႇသုတ်း ၼိုင်ႈႁိူၼ်းၼိုင်ႈၵေႃႉ ပေႃးဢမ်ႇၵႂႃႇဢမ်ႇလႆႈ လႆႈသႂ်ႇငိုၼ်း 150,000 ၸိူဝ်းၼႆႉၵေႃႈမီးမႃး။ မၼ်းပွင်ႇဝႃႈၸိူင်ႉႁိုဝ်ႁႃႉ။ ၼႂ်းဝၼ်းၸိူဝ်ႉၸၢတ်ႈႁဝ်းတႄႉတႄႉ ၼႂ်းဝၼ်းမိူင်းတႆးႁဝ်းၶႃႈတႄႉတႄႉ ၼႂ်းဝၼ်းလုၵ်ႉၽိုၼ်ႉတႆးႁဝ်းၶႃႈတႄႉတႄႉ တိုၵ်ႉလႆႈမႃးၶၢၼ်းဝႃႈ ၽႂ်ဢမ်ႇၵႂႃႇ တေလႆႈသႂ်ႇငိုၼ်း 150,000 ပျႃး ဢၼ်ဝႃႈၼၼ်ႉ ဢဝ်တၢင်းၸဵၼ်းၸႃးလႄႈ ဢွၵ်းဢေႃတီႈလႂ်မႃးဝူၼ်ႉၶႃႈ။ ဢဝ်တၢင်းၸဵၼ်းၸႃးလႄႈ ဢွၵ်းဢေႃတီႈလႂ်မႃးဝူၼ်ႉ ပၼ်တၢင်းႁၼ်ထိုင် ပုၼ်ႈတႃႇၵူၼ်းမိူင်းႁဝ်းၶႃႈဢိတ်းၼိုင်ႈ ၶႂ်ႈႁူႉၶႃႈ။ ၵူၼ်းမိူင်းႁဝ်းၶႃႈ ယူႇၵွတ်ႇယူႇၽၢၼ်ၼႆႉ သူဝူၼ်ႉဝႃႈ ၵၢၼ်ဢမ်ႇမီးႁဵတ်း သမ်ႉဝႃႈႁႂ်ႈမီးငိုၼ်းၼႆ တေဢဝ်သင်မႃးၶႃႈ။ ဢမ်ႇၸႂ်ႈပိူၼ်ႈ ၵူၼ်းမိူင်းၼၼ်ႉ ႁဵတ်းၵူၼ်း ႁုင်ယႃႈ တူမ်ႈယႃႈ ၶၢႆယႃႈၶႃႈလူး။ တေဢဝ်ငိုၼ်းတီႈလႂ်မႃးၶႃႈလႃႇ။ တေဢဝ်တီႈလႂ်မႃးသႂ်ႇသၢင်ႈပၼ်သူၸဝ်ႈၶႃႈလႃႇ။ ဢၼ်ၼႆႉ လီလႆႈဝူၼ်ႉၶႃႈဢေႃႈ၊ လီလႆႈၸဵၼ်းၸႃးၶႃႈဢေႃႈ။ ဢမ်ႇၸႂ်ႈဝႃႈ တေၸႂ်ႉဢႃႇၼႃႇမၢၵ်ႇၵွင်ႈၼၼ်ႉသေ ဢဝ်မၢၵ်ႇၵွင်ႈၼၼ်ႉ ႁဵတ်းၽၼ်းၶဝ်ႈဝၢၼ်ႇတူဝ်ၸဝ်ႈၵဝ်ႇၶႃႈလူး ၼႃႈ။ ႁဵတ်းသိုၵ်းဢၼ်ဝႃႈၼႆႉ တေလႆႈႁဵတ်းဢဝ်ဢသၢၵ်ႈသိုၵ်းယႂ်ႇၵူၺ်းၶႃႈၼႄႈ၊ တေလႆႈဢဝ်ဢသၢၵ်ႈသိုၵ်းၼမ်ၵူၺ်းၶႃႈၼႄႈ။ ႁဵတ်းသိုၵ်းယဝ်ႉ ဢမ်ႇႁတ်းၶႅင်ႇတႃႉၽူႈၶဵၼ်။ ပေႃးပဵၼ်ႁဝ်းၼင်ႇၵၼ်တႄႉ ဢဝ်မၢၵ်ႇၵွင်ႈၼၼ်ႉ ၶႅင်ႇတႃႉတႃႇသေႇ။ ၵူၺ်းၵႃႈ ပေႃးပိူၼ်ႈတႄႉ ပိူၼ်ႈဢဝ်မၢၵ်ႇၵွင်ႈမႃး ႁဝ်းဢဝ်ၵွၵ်းမွၵ်ႇၵႂႃႇ ပုၼ်ႈတႃႇတေလႆႈၵတ်းယဵၼ်ၼၼ်ႉ။ ပိူၼ်ႈယိုဝ်းၵူၼ်းႁဝ်းတၢႆ လိူဝ်သေတႆႈၸပ်းတဵၼ်း ၽႆးတဵၼ်းဢွၼ်ႇႁေ ယွၼ်းသူးႁႂ်ႈဝိၺိၺ်ႇၽၼ်ငဝ်း ၶိုၼ်ႈမိူင်းၽီ။ ဢၼ်ၼႆႉ သူၸဝ်ႈႁဵတ်းလီလႆႈၸိူင်ႉႁိုဝ်ၶႃႈ။ ပိူၼ်ႈယိုဝ်းပႅတ်ႈႁဝ်းတၢႆလၢႆလၢႆ 11 ၵေႃႉ တီႈၼမ်ႉၶမ်း။ ၵမ်းလိုၼ်းသုတ်းမႃး လုၵ်ႈဢွၼ်ႇသိုၵ်း ဢၼ်ဢမ်ႇႁူႉတီႈပွင်ႇ ဢၼ်ၵႂႃႇၶိုၼ်ႈတႅင်ႇတၢၼ်းၼၼ်ႉ ယိပ်းတဵၼ်းဢွၼ်ႇႁေ ယွၼ်းသူးႁႂ်ႈဝိယဵၼ်ႇၽၼ်ငဝ်း ၸဝ်ႈၸႄႈဝဵင်း ႁဝ်းၶႃႈလႄႈ လုၵ်ႈၼွင်ႉတပႄး ၶိုၼ်ႈႁွတ်ႈထိုင်မိူင်းၽီၼႆၶႃႈ။ ၵူၺ်းၵႃႈ ၼႂ်းပွၵ်ႈၼၼ်ႉ သိုၵ်းၽၢႆႇပိူၼ်ႈ တမ်ႉတၢႆသေၵေႃႉ ႁဝ်းသုမ်းပဵၼ် 11 ၵေႃႉ။ ဢၼ်ၼႆႉၶႃႈ ၽူႈဢွၼ်ႁူဝ်ၵတ်ႉၶႅၼ်ႇ ၽူႈဢွၼ်ႁူဝ်လူင်ႉလႅၼ်ႇၵၢၼ်သိုၵ်း ပၢႆးတိုၵ်းပိူၼ်ႈယိုဝ်းႁဝ်းတၢႆ ပိူၼ်ႈယိုဝ်းႁဝ်းတၢႆယဝ်ႉ ဢဝ်ၵွၵ်းမွၵ်ႇၵႂႃႇႁၢႆလၢႆပႅတ်ႈတီႈၼိူဝ်ၽိူၼ်ၼၼ်ႉ ပိူၼ်ႈၽိတ်း ႁဝ်းတင်းလႆႈၵၼ်ႇတေႃး။ သင်ဝႃႈႁဝ်းၽိတ်းလူး ပိူၼ်ႈဢမ်ႇယဵပ်ႇႁူဝ်ႁဝ်းၶဝ်ႈဢုင်ၶီႈမႃပႅတ်ႈၶႃႈၼႄႇ။ ဢၼ်ၼႆႉၶႃႈဢေႃႈ ၶႃႈႁဝ်းၶႂ်ႈႁူႉၵႄႈလွင်ႈၼႆႉၼႃႇ။ ၼွမ်း ဢၼ်ၼႆႉၵေႃႈ ဢၼ်ၼႆႉၵေႃႈ တီႈတင်ႈၸုမ်းၶႄႇၵျႃးၽႅၼ်ႉ ၸုမ်းၶႄႇၵျႃးၽႅၼ်ႉ တီႈဢၼ်ယၢႆႉမႃးႁဵတ်း ႁူင်းလွၵ်ႇလႅၼ် တီႈၼႂ်းမိူင်းမၢၼ်ႈ တီႈၸႄႈဝဵင်းတႃႈၶီႈလဵၵ်း။ ဢၼ်ၼႆႉၵေႃႈ ၾင်ႇထႆးလႄႈ ၾင်ႇထႆးလႄႈ ၾင်ႇမိူင်းမၢၼ်ႈ ႁူမ်ႈမိုဝ်းၵၼ်သေ တႃႇတေၵူတ်ႇလၢင်ႉၽဵဝ်ႈပႅတ်ႈ ၸုမ်းၵျႃးၽႅၼ်ႉ တီႈၼႂ်းၸႄႈဝဵင်းတႃႈၶီႈလဵၵ်း ၼႂ်းဝၼ်းထီႉ 9၊ 2 လိူၼ် ပီ 2026 ၼၼ်ႉ ၺွပ်းလႆႈတင်းၽၢႆႇၵူၼ်းထႆးၵေႃႈမီး ၽၢႆႇတႆးၵေႃႈမီး ယဝ်ႉၵေႃႈ ဢၼ်ပဵၼ်ၵူၼ်းၶႄႇၼၼ်ႉ ၼမ်သေပိူၼ်ႈ ယဝ်ႉၵေႃႈ ဢၼ်ပဵၼ်ၵူၼ်းထႆးၼၼ်ႉ လႆႈသူင်ႇမွပ်ႈဢၢပ်ႈပၼ် တင်းၸဝ်ႈၼႃႈတီႈၽၢႆႇထႆး တင်းၸဝ်ႈၼႃႈတီႈၽၢႆႇထႆး လႄႈ ဢၼ်ပဵၼ်တႆးၼၼ်ႉ သိုၵ်းမၢၼ်ႈ ႁိုဝ် ပလိၵ်ႈမၢၼ်ႈၶဝ် ဢဝ်ၶင်ဝႆႉတီႈတႃႈၶီႈလဵၵ်း တီႈဝဵင်းတႃႈၶီႈလဵၵ်းၼႆႉၵွၼ်ႇ။ ၵမ်းလိုၼ်းသုတ်းမႃး ဢၼ်ပဵၼ်ၸၢဝ်းၶိူဝ်းၶႄႇ လႄႈ ဝႃႉ ဝႃႉၼႆႉ ၺွပ်းလႆႈ ဢၼ်ပဵၼ်သိုၵ်း ဢၼ်ပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉၼၼ်ႉ လၢႆၵေႃႉတႄႉၵေႃႈ ဢမ်ႇလႆႈဢဝ်ဢွၵ်ႇၼႃႈဢွၵ်ႇတႃ။ ၵမ်းလိုၼ်းသုတ်းမႃး ဢၼ်လႆႈၵႂႃႇတီႉၺွပ်းၼႆႉ ဢမ်ႇလႆႈပွင်ႇၶၢဝ်ႇပၼ်ၸုမ်းသိုၵ်းဝႃႉ ဢမ်ႇလႆႈပွင်ႇၶၢဝ်ႇပၼ်ၸုမ်းသိုၵ်းဝႃႉသင်သေဢိတ်းလႄႈ ၸင်ႇတီႉၺွပ်းလႆႈ ႁူမ်ႈတင်းမူတ်း 771 ၵေႃႉ ၼႃႇ 771 ၵေႃႉ မီးတင်းလၢဝ်း မီးတင်းမၢၼ်ႈ မီးတင်းၶႄႇ လႄႈ ၽိလိပ်ႉပိၼ်း ၽိလိပ်ႉပိၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူမ်ႈတင်းမူတ်းၼၼ်ႉ 771 ၵေႃႉ။ ၵမ်းလိုၼ်းသုတ်းမႃး ဢၼ်ပဵၼ်ၸၢဝ်းၶိူဝ်းၼၼ်ႉ တေလႆႈၺႃးတၢမ်ႇတူၵ်းၶွၵ်ႈ ဢၼ်ဢေႇသုတ်း တေဢမ်ႇယွမ်း 1 ပီ။ ၵူၺ်းၵႃႈ ဢၼ်ပဵၼ်ၵူၼ်းၸၢဝ်းၶိူဝ်းၶႄႇၼၼ်ႉတႄႉ လႆႈမွပ်ႈဢၢပ်ႈပၼ် တင်းမိူင်းၶႄႇၶဝ် မႃးႁပ်ႉဢဝ်တူဝ်ၵႂႃႇတင်းမူတ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၸုမ်းၵျႃးၽႅၼ်ႉ တီႈၼႂ်းဝဵင်းတႃႈၶီႈလဵၵ်းၼႆႉ သင်ဝႃႈဢမ်ႇမီးသၢႆၶၢဝ်ႇ ၶဝ်ႈၵူတ်ႇလၢၼ်ႉၽၢႆႇသိုၵ်းမၢၼ်ႈ ပေႃးၼႆၸိုင် ၶဝ်တိုၼ်းတေဢမ်ႇၶဝ်ႈၽဵဝ်ႈမူၺ်ႉလႆႈ။ ဢၼ်ၶဝ်ႈၽဵဝ်ႈၼႆႉ တေမီးၸုမ်းပျီႇသူႉၸိတ်ႉလႃးႁူႇလႄႈ ၸုမ်းပျီႇသူႉၸိတ်ႉသိုၵ်းမၢၼ်ႈ လႄႈ ၸုမ်းယႄး ၸဝ်ႈၼႃႈတီႈမၢၼ်ႈ လႄႈ ၽၢႆႇသိုၵ်းမၢၼ်ႈၶဝ် ႁူမ်ႈၵၼ် လၢႆမူႇလၢႆၸုမ်းသေ ၶဝ်ႈၵူတ်ႇထတ်း ဢၼ်ဢမ်ႇပၼ်သိုၵ်းဝႃႉႁူႉတူဝ်လႄႈ ၸင်ႇၺွပ်းလႆႈပႃး ၸင်ႇၺွပ်းလႆႈပႃး ၸုမ်းသိုၵ်းဝႃႉ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ တီႈၸႄႈဝဵင်းတႃႈၶီႈလဵၵ်းၼၼ်ႉ ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ၵမ်းလိုၼ်းသုတ်းမႃး ဢၼ်ဝႃႉထူဝ်းသိုၵ်းၶဝ်ႈမႃးယူႇၼႂ်းဝဵင်းတႃႈၶီႈလဵၵ်းၼႆႉၵေႃႈ တႃႇတေပိုတ်ႇ ပဵၼ်ၸိူင်ႉႁိုဝ်လႃႇ လူင်းမႃးမိူင်းတႆး မိူင်းတႆးပွတ်းၸၢၼ်း ဢၼ်တီႈၼႂ်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇၼႂ်းၼႃႈတီႈ SSPP ၶဝ်ယူႇၼၼ်ႉ ဢဝ်တၢင်းၽိတ်းပူဝ်ႉသႂ်ႇ SSPP တင်းပိုၵ်း။ ၵမ်းၼႆႉ သိုၵ်းဝႃႉဢၼ်ၶဝ်ႈမႃးယူႇၼႂ်းဝဵင်းတႃႈၶီႈလဵၵ်းၼႆႉ ပေႃးပဵၼ်ပျီႇသူႉၸိတ်ႉဢၼ်ပဵၼ်တႆးၼၼ်ႉ တီႈဝဵင်းတႃႈၶီႈလဵၵ်းၼႆႉ ပေႃးပႃးၵွင်ႈဢွၵ်ႇဝၢၼ်ႈၵေႃႈ ၺႃးတၢမ်ႇ။ မိူၼ်ၸိူင်ႉၼင်ႇသိုၵ်းဝႃႉ သိုၵ်းပျီႇသူႉၸိတ်ႉလႃးႁူႇၼႆႉတႄႉ ပႃးၵွင်ႈဢၼ်ၶႅမ်ႉလၢႆလၢႆ ၵႂႃႇႁွၼ်ႈထဝ်ႈ ပေႃးၸွတ်ႇသဵင်ႈၵူႈတီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁွၼ်ႈထဝ်ႈၸွတ်ႇသဵင်ႈၵူႈတီႈၼၼ်ႉ ပဵၼ်ၸုမ်းသိုၵ်းပျီႇသူႉၸိတ်ႉလႃးႁူႇလႄႈ သိုၵ်းဝႃႉၼၼ်ႉၵမ်းသိုဝ်ႈ။ မိူဝ်ႈဢွၼ်တၢင်းတႄႉ သိုၵ်းဝႃႉၼႆႉ သိုၵ်းမၢၼ်ႈတေဢမ်ႇပၼ်ၶဝ်ပႃးၵွင်ႈၶဝ်ႈဝဵင်းမႃး။ ၵမ်းလိုၼ်းသုတ်းမႃး လင်သေဢၼ်ၶဝ်ဢဝ် ၸုမ်းၵျႃႇၽႅၼ်ႉ မႃးႁဵတ်းၵၢၼ်လွၵ်ႇလႅၼ် တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၶီႇၵႃး ပႃးၵွင်ႈၸေႈမိုဝ်း ၶီႇၵႃး လႅၼ်ႈၵႂႃႇလႅၼ်ႈမႃး မၢၼ်ႈၵေႃႈႁၼ်ယူႇ ဢမ်ႇႁတ်းတၵ်ႉသဵင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်မီးဢႃႇၼႃႇ ၶဝ်မီးဢႃႇၼႃႇ မိူၼ်ၼင်ႇသိုၵ်းမၢၼ်ႈ။ ၵူၺ်းၵႃႈ ဢၼ်ၶဝ်ၺွပ်း ဢၼ်ၶဝ်တီႉၺွပ်းလႆႈၼၼ်ႉ ၸုမ်းသိုၵ်းဝႃႉၼႆႉ ဢမ်ႇႁၼ်မၢၼ်ႈဢဝ်ဢွၵ်ႇမႃးတၢင်ႇၶၢဝ်ႇ ဢမ်ႇႁၼ်ဢဝ်ဢွၵ်ႇမႃးၼႄၶၢဝ်ႇလႄႈ ၵွင်ႈဢၼ်တီႈသိုၵ်းဝႃႉၶဝ် ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼၼ်ႉၵေႃႈ ဢမ်ႇႁၼ်မၢၼ်ႈၶဝ်ဢဝ်မႃးတၢင်ႇၶၢဝ်ႇၼႄ။ ၵွပ်ႈသင်လႄႈ မၢၼ်ႈဢမ်ႇဢဝ်ဢွၵ်ႇမႃးတၢင်ႇလႃႇၼႆ ၸုမ်းဢဝ်ႁူမ်ႇလူမ်ႈပၼ် ၸုမ်းၵျႃႇၽႅၼ်ႉၼၼ်ႉ ပဵၼ်ၸုမ်းသိုၵ်းဝႃႉတင်းပိုၵ်း ဢမ်ႇမီးၸုမ်းသိုၵ်းလႄႈ ဢမ်ႇမီးၸုမ်းပျီႇသူႉၸိတ်ႉၸုမ်းလႂ် လႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ မိူၼ်ၵူႈတီႈ ၼႂ်းၸႄႈဝဵင်းမိူင်းတႆးပွတ်းႁွင်ႇလႄႈပွတ်းၵၢင်ၼၼ်ႉ တေမီးယူႇသၢမ်မဵဝ်း။ ၼိုင်ႈ ၸၼ်ႉထီႉၼိုင်ႈ တေပဵၼ်ဝႃႉ၊ ၸၼ်ႉထီႉသွင် တေပဵၼ်သိုၵ်း SSPP၊ ၸၼ်ႉထီႉသၢမ် တေပဵၼ်ၸုမ်းသိုၵ်းၵူၼ်းမိူင်းၼႆသေ ၼႂ်းမိူင်းတႆးၼၼ်ႉ တေမီးဝႆႉသၢမ်ၸုမ်း။ ၵူၺ်းၵႃႈ ဢၼ်ဢမ်ႇလၢၵ်ႇလၢႆးလႄႈ ဢၼ်ဝႃႉလႆႈတဵမ်တဵမ်ၼၼ်ႉ တေပဵၼ်တီႈၼႂ်းၸႄႈဝဵင်းတႃႈၶီႈလဵၵ်း။ ပေႃးဝႃႈၶဝ်ၵွတ်ႇလၢင်ႉၽဵဝ်ႈမူၺ်ႉတီႈဝဵင်းတႃႈၶီႈလဵၵ်းၼႆႉလႆႈယဝ်ႉ ပေႃးၼႆၸိုင် ၶဝ်တေယၢႆႉဢဝ်ၸုမ်းၵျႃႇၽႅၼ်ႉၸုမ်းၼႆႉ ၶဝ်ႈၵႂႃႇဝႆႉတီႈၼႂ်းမိူင်းယွၼ်း ဢၼ်တီႈၶဝ်တိုၵ်ႉသၢင်ႈႁဵတ်းႁူင်းၵၢၼ် ႁဵတ်းႁူင်းၵၢၼ် တႃႇတေႃႇလွင်းလႄႈ ပဵၼ်ၵႃႇသီႇၼူဝ်ႇ ဢၼ်ဝႃႈၼၼ်ႉ ယူႇမိူင်းယွၼ်း ၽၢႆႇတူင်ႇၶၢမ်ႈ ဢမ်းၽိူဝ်းၽၢင်ၼၼ်ႉ ၵမ်းသိုဝ်ႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝဵင်းတႃႈၶီႈလဵၵ်းၼႆႉ မၼ်းပျႃႉသႃႉၼႃႇဢလႃးလႄႈ မၼ်းၸမ်လႅၼ်လိၼ်ထႆးၵေႃႈ ပိူင်ၼိုင်ႈလႄႈ တေဢမ်ႇလႆႈမီးၸုမ်းၵျႃႇၽႅၼ်ႉၸိူဝ်းၼႆႉ ယူႇသဝ်းၵိၼ်သၢင်ႈၵႂႃႇၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းၸိူဝ်းၼႆႉ SSPP ၶႃႈ လီပွင်ႇၸႂ်ဝႆႉဢွၼ်တၢင်းယဝ်ႉၶႃႈယဝ်ႉ။ ဢမ်ႇၸႂ်ႈလူဝ်ႇႁဵတ်းသၢင်ႈၸိူင်ႉႁိုဝ်ၼင်ႇၵဝ်ႇ။ ၵူၺ်းၵႃႈဝႃႈ ပၢင်ၽိုၵ်းၽွၼ်ႉယွၼ်ႉလွင်ႈသိုၵ်းဢၼ်ၼႆႉတႄႉ သူၸဝ်ႈၵေႃႈ တေလႆႈပွင်ႇၸႂ်ၼမ်လိူဝ်ၶႃႈႁဝ်းၸၢႆးဝၼ်းတႄႉတႄႉယူႇၼၼ်ႉၶႃႈၼေႃႈ။ ပဵၼ်ၸိူင်ႉၶႃႈ ပေႃးၵဝ်ၶႃႈဢွၵ်ႇမႃးလၢတ်ႈၼႆ သူၸဝ်ႈတေဝူၼ်ႉဝႃႈ ၵဝ်ၶႃႈၸင်း SSPP ၼႆၵေႃႈ ဢမ်ႇပဵၼ်သင်ၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်ႇ ဢၼ်ပွတ်းၵွၼ်းၼႆႉသေ တေမႃးတေႃႇတႆႇၶႆႈၼႄပီႈၼွင်ႉၶႃႈ။ မိူဝ်ႈၼႂ်းဝၼ်းထီႉ 13 တေမီးၶၢဝ်ႇ လွင်ႈဢၼ်သိုၵ်းၵူဝ်းၵၢင်ႉ ပေႃႉထုပ်ႉ ၸႅတ်ႈထၢမ် ပူႇၵၢမ်ႇပူႇၵႄႇ ၼႂ်းၸႄႈဝဵင်းလႃႈသဵဝ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၶႃႈ ၼႂ်းဝၼ်းထတ်းပႆၼႆၶႃႈ ၼႂ်းဝၼ်းတေႃႇၵႂႃႇတၢင်းၼႃႈၼႆႉၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။